မႂ်ႇသုင်ၶႃႈ ၵူႈၵေႃႉ။ မႃးႁဵၼ်းလိၵ်ႈတႆးၸွမ်းၸၢႆးမႂ်ႇၶႃႈၼေႃႈ။ ႁဝ်းၶႃႈႁဵၼ်းလိၵ်ႈတႆးမႃး ထိုင်တွၼ်ႈ 5 သေ ႁွတ်ႈထိုင်ၵၼ် 4 ၼႆၶႃႈဢေႃႈ။ ဢေသႂ်ႇ ၵ ၵေ၊ ဢေသႂ်ႇ ၵ ယၵ်း ၵေႇ၊ ဢေသႂ်ႇ ၵ ယၵ်းၸမ်ႈ ၵေႈ၊ ဢေသႂ်ႇ ၵ ၸမ်ႈၼႃႈ ၵေး၊ ဢေသႂ်ႇ ၵ ၸမ်ႈတႂ်ႈ ၵေႉ၊ ဢေသႂ်ႇ ၵ ယၵ်းၶိုၼ်ႈ ၵေႇ။ ၵေ ၵေႇ ၵေႈ ၵေး ၵေႉ ၵေႇ။ ဢေသႂ်ႇ ၸ ၸေ၊ ၸေႇ ၸေႈ ၸေး ၸေႉ ၸေႇ။ ဢေသႂ်ႇ တ တေ၊ တေႇ တေႈ တေး တေႉ တေႇ။ ဢေသႂ်ႇ ၼ ၼေ၊ ၼေႇ ၼေႈ ၼေး ၼေႉ ၼေႇ။ ဢေသႂ်ႇ ပ ပေ၊ ပေႇ ပေႈ ပေး ပေႉ ပေႇ။ ဢေသႂ်ႇ မ မေ၊ မေႇ မေႈ မေး မေႉ မေႇ။ ဢေသႂ်ႇ လ လေ၊ လေႇ လေႈ လေး လေႉ လေႇ။ ဢေသႂ်ႇ ဝ ဝေ၊ ဝေႇ ဝေႈ ဝေး ဝေႉ ဝေႇ။ ဢေသႂ်ႇ ႁ ႁေ၊ ႁေႇ ႁေႈ ႁေး ႁေႉ ႁေႇ။ တွၼ်ႈၽိုၵ်းလူ ယ သေ ၸေ သႃ ဢေ ၼႃႇ ပေ ယ ၸေ ၵႃႈ တီ ႁူ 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 ဢေ လူ မီး ပေႇ ႁူ ပေႇ ႁူ ၸေ လီယူႇႁႃႉ တီႈယူႇရသေ သူယႃႇပေယ ပူႇသူတေထႃႉ ၶူးသူတေမႃး မႃးလူႇသႃႇၸေ ယ သေ ၸေ သႃ ဢေ ၼႃႇ ပေ ယ ၸေ ၵႃႈ တီ ႁူ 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 ဢေ လူ မီး ပေႇ ႁူ ပေႇ ႁူ ၸေ လီယူႇႁႃႉ တီႈယူႇရသေ သူယႃႇပေယ ပူႇသူတေထႃႉ ၶူးသူတေမႃး မႃးလူႇသႃႇၸေ။